မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၵေႃႉႁၵ်ႉပွႆႇၽႃႈၵႂႃႇၼၼ်ႉ ႁဝ်းလူဝ်ႇလႆႈဢဝ်ၶေႃႈၵႂၢမ်းဢၼ်သၢမ်ၶေႃႈၼႆႉသေ မႃးယႃၸႂ်ၸဝ်ႈၵဝ်ႇၼႆယူႇ။ ၼႂ်းၶေႃႈၵႂၢမ်းသၢမ်ၶေႃႈၼႆႉ ပဵၼ်ၶေႃႈၵႂၢမ်းသင်လႃႇ ပေႃးၼႆၸိုင် ၶႃႈတေမႃးသပ်းလႅင်းၵႂႃႇတီႈၼႆႈ။ မၢင်ပွၵ်ႈၼႆႉ ႁဝ်းႁၵ်ႉၵူၼ်းသေၵေႃႉၵေႃႈ ႁၵ်ႉထိုင်ၸႂ် ႁဝ်းလီတေႃႇၶဝ်ၵူႈလွင်ႈ ၵူၺ်းၵႃႈ ၶဝ်ဢမ်ႇလီတေႃႇႁဝ်း။ ၶဝ်ၵႂႃႇမီးၵေႃႉမႂ်ႇ ၶဝ်ႁဵတ်းလႆႈၼိူဝ်ႁဝ်း ဝူၼ်ႉလွင်ႈၶဝ်သေယဝ်ႉ ဝူၼ်ႉဝႃႈၸဝ်ႈၵဝ်ႇၼႆႉဢမ်ႇလီၼႆသေ ၵႆႉၼႄၶိုၼ်းတၢင်းၽိတ်းတူဝ်ၸဝ်ႈၵဝ်ႇယူႇ။ ၼႂ်းၽဝၵူၼ်းႁဝ်းၼိုင်ႈၵေႃႉၼႆႉ ဢၼ်တေမႃးၶဝ်ႈမႃးၼႂ်းၽဝႁဝ်း တေမီးယူႇၵေႃႉႁၵ်ႉသၢမ်မဵဝ်း။ ၼႂ်းၵေႃႉႁၵ်ႉသၢမ်မဵဝ်းၼႆႉ ပဵၼ်ၵူၼ်းၸိူင်ႉႁိုဝ်လၢႆလၢႆလႃႇ ပေႃးၼႆၸိုင် ၶေႃႈထီႉၼိုင်ႈ ၵေႃႉထီႉၼိုင်ႈၼႆႉ ဢၼ်တေၶဝ်ႈမႃးၼႂ်းၽဝလႄႈ ပဵၼ်ဢူၺ်းလီႁဝ်း။ မၢင်ၸိူဝ်းၼႆႉ ႁဝ်းတေမီးၵေႃႉႁၵ်ႉယူႇ ဢၼ်ပဵၼ်ၵူၼ်းၸၢႆးၵေႃႈ မီးတႆးၵေႃႉပဵၼ်ၼၢင်းယိင်း ၵူၺ်းၵႃႈ ဢမ်ႇၸႂ်ႈယူႇတီႈဝႃႈပဵၼ်ၵေႃႉႁၵ်ႉၵၼ် ပဵၼ်ဢူၺ်းၵေႃႉလီၵၼ်။ ဢူၺ်းၵေႃႉလီၵၼ်ၼႃႇ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ၸွႆႈထႅမ်ၵၼ် လီတေႃႇၵၼ် ၵူၺ်းၵႃႈ ၸႂ်ႈၵေႃႉႁၵ်ႉၵၼ်ႁႃႉ ဢမ်ႇၸႂ်ႈၵေႃႉႁၵ်ႉၵၼ် ၼႆႉပဵၼ်ၶဝ်ႈမႃးပုၼ်ႈတႃႇပဵၼ်ဢူၺ်းလီႁဝ်း။ ၵေႃႉထီႉသွင် ၵေႃႉထီႉသွင်ၵေႃႈ ပဵၼ်ၵေႃႉဢၼ်ၶဝ်ႈမႃးပၼ်တွၼ်ႈသွၼ်ႁဝ်း။ ၶဝ်ႈမႃးပၼ်တွၼ်ႈသွၼ်ႁဝ်းၼၼ်ႉ ၶဝ်ႈမႃးဢမ်ႇၸႂ်ႈပိူဝ်ႈတႃႇပဵၼ်ၵေႃႉႁၵ်ႉႁဝ်း။ ၶဝ်ၼၼ်ႉမႃးၼႄၵႂႃႇဝႃႈ ပဵၼ်ၵူၼ်းဢၼ်ဢမ်ႇမီးသဵတ်ႈၸႃႇ ဢမ်ႇမေႃႁၵ်ႉတႄႉ ပဵၼ်ၵူၼ်းဢၼ်ဢမ်ႇလီၼႂ်းၽဝႁဝ်းၼႆသေ မႃးပၼ်တွၼ်ႈသွၼ်ႁဝ်းယူႇ။ ၵူၼ်းၸိူဝ်းၼႆႉ ၶဝ်ႈမႃးၼႂ်းၽဝႁဝ်းၵေႃႈဢမ်ႇၸႂ်ႈ ၵူၺ်းၵႃႈ မႃးပၼ်တွၼ်ႈသွၼ်ႁဝ်းဝႃႈ ၶဝ်ၼႆႉမီးဢၵျၢင်ႉၸိူင်ႉၼႆၼႆ။ ၵေႃႉထီႉသၢမ် ၵေႃႉထီႉသၢမ်ၼႆႉ ၵေႃႉဢၼ်ၶဝ်ႈမႃးႁူမ်ႈၸၢတ်ႈပၢၼ်ႁဝ်း။ ဢၼ်ၼႆႉတႄႉ တေၸႅင်ႈလႅင်းၵၼ်ယူႇ။ ၵူၼ်းဢၼ်မႃးႁၵ်ႉႁဝ်းလႄႈ ႁၵ်ႉႁဝ်းတႄႉ ယဝ်ႉၵေႃႈလီတေႃႇႁဝ်း ႁူမ်ႈၸၢတ်ႈပၢၼ်ၵၼ်ၸွမ်းၵႂႃႇ ပဵၼ်ၵေႃႉႁၵ်ႉၵၼ်ၵႂႃႇ တေပွႆးၵူပ်ႉၵူႈၸွမ်းၵၼ်ၵႂႃႇ ၼႆႉပဵၼ်ၵေႃႉဢၼ်ၶဝ်ႈမႃးႁူမ်ႈၸၢတ်ႈပၢၼ်ႁဝ်းယူႇ။ ၵူၼ်းႁဝ်းၼႆႉ ႁဝ်းတေထူပ်းၺႃးၵူၼ်းမဵဝ်းၼိုင်ႈၵူၺ်းၵေႃႈဢမ်ႇလႆႈ။ ၼႂ်းသၢမ်ၵေႃႉၼႆႉ ႁဵတ်းႁိုဝ်ၵေႃႈ ႁဝ်းတေထူပ်းၺႃး။ မိူဝ်ႈႁဝ်းထူပ်းၺႃးၵူၼ်းၵေႃႉဢၼ်ပွႆႇၽႃႈႁဝ်းၵႂႃႇ ဢမ်ႇႁၵ်ႉႁဝ်းတႄႉ ႁဵတ်းလႆႈတေႃႇႁဝ်းၼၼ်ႉ ႁဝ်းလူဝ်ႇလႆႈဝူၼ်ႉဝႃႈ ၵေႃႉဢၼ်မႃးပၼ်တွၼ်ႈသွၼ်ႁဝ်းသေ ၶိုၼ်းဢွၵ်ႇၵႂႃႇၼႆ။ မိူဝ်ႈဝႃႈၶဝ်ဢွၵ်ႇၵႂႃႇၼႂ်းၽဝႁဝ်းယဝ်ႉ ႁဝ်းယႃႇပေပေႃးတိူဝ်ႉၸႂ်ႁႅင်းၼႃႇ။ ႁဝ်းလူဝ်ႇလႆႈမေႃတွၼ်ႈသွၼ်ဝႃႈ ဢေႃႈ ၵူၼ်းၸိူင်ႉၼႆၼႆႉ မီးဢၵျၢင်ႉၸိူင်ႉၼႆၼေႃႈၼႆသေ ႁဝ်းလူဝ်ႇလႆႈမေႃပၼ်ႁႅင်းၶိုၼ်းတူဝ်ၸဝ်ႈၵဝ်ႇၼႆ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။